မႂ်ႇသုင် ဢူၺ်းၵေႃႉ ၼႂ်းဢွၼ်ႇလၢႆးတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်တင်းၶႃႈႁဝ်း ၸၢႆးပူးၶမ်းထႅင်ႈၶႃႈ ပီႈၼွင်ႉ။ မိူဝ်ႈၼႆႉတႄႉ တေဢွၼ်ပီႈၼွင်ႉၶႃႈ မႃးလႄႇတူၺ်းမိူင်းၼၢႆးၶႃႈ ပီႈၼွင်ႉၼေႃႈ။ တေဢွၼ်ၵႂႃႇလႄႇတူၺ်း ထမ်ႈၼၢင်း 12 ၶႃႈ ပီႈၼွင်ႉ။ ထမ်ႈၼၢင်း 12 ၵေႃႈ ၵိုၵ်းပိုၼ်းမိူင်းၼၢႆးဝႆႉၶႃႈၼေႃႈ။ မိူင်းၼၢႆး ႁိုဝ်ဝႃႈ မိူင်းၼၢင်း 12 ၼႃႇၶႃႈ ပီႈၼွင်ႉၼေႃႈ။ ၼႆၶႃႈ ပီႈၼွင်ႉ ဢွၼ်တေဢွၼ်ၶဝ်ႈၵႂႃႇ ၶိုၼ်ႈၵႂႃႇလႄႇတူၺ်း ၼိူဝ်လွႆထမ်ႈၼၢင်း 12 ၼႆၶႃႈၼႆႉ။ မႃႉလူမ်းမိၼ် ၸဝ်ႈၸၢႆးသႅင်မိူင်းၶဝ်ဝႃႈ ဢၼ်ၼႆႉၵေႃႈ မၼ်းမီးလၢႆဢၼ်ၶႃႈၼေႃႈ။ မီးႁၢင်ႈမႃႉလူမ်းမိၼ်ဝႆႉၶႃႈ ပီႈၼွင်ႉၼေႃႈ။ ပေႃးၵူၼ်းႁူႉသိုပ်ႇပိုၼ်းတႄႉ မႃးလႄႇၵေႃႈ တေႁူႉ ၵူႈဢၼ်ၵူႈဢၼ် တေပွင်ႇၸႂ်ငၢႆႈၶႃႈၼေႃႈ။ ၼႆႉၵေႃႈ ထမ်ႈၸၼ်ႉ ၼႆႉၵေႃႈ ထမ်ႈၵေႃႈမီးၼမ်ၼႃႇၶႃႈ ပီႈၼွင်ႉၼေႃႈ။ ဢမ်ႇႁူႉဝႃႈ ထမ်ႈသင်ထမ်ႈသိင်ၶႃႈၼေႃႈ။ ၵႂႃႇတူၺ်းၼႆႉ ထမ်ႈၼမ်ၼႃႇၶႃႈ ပေႃးၶွပ်ႇလွႆၶႃႈၼေႃႈ။ ၵႂႃႇၽၢၵ်ႇလႂ်ၵေႃႈ ပဵၼ်ထမ်ႈလၢႆလၢႆၶႃႈ ပီႈၼွင်ႉ။ ၼႆႉၵေႃႈ ႁဝ်းၶႃႈၶဝ်ႈၵႂႃႇတူၺ်းၼႂ်းထမ်ႈၼႆႉၵေႃႈ လပ်းသိင်ႇၽိုတ်ႉၽိုတ်ႉၶႃႈၼေႃႈ။ ပေႃးဢမ်ႇပႃးၽႆးၶဝ်ႈၵႂႃႇလႆႈ မၢင်တီႈၵေႃႈ ဢမ်ႇၵႂႃႇလႆႈၶႃႈၼေႃႈ။ ႁဝ်းၶႃႈၶဝ်ႈလႆႈတီႈတိုၼ်ႈတိုၼ်ႈၵူၺ်းၶႃႈၼေႃႈ။ တီႈလိုၵ်ႉလိုၵ်ႉတႄႉ ဢမ်ႇႁတ်းၵႂႃႇၶႃႈ ၵေႃႈဝႃႈဢမ်ႇပႃးၽႆးၶႃႈ။ ၼႆႉၶႃႈ ထမ်ႈၸီႇၵႅင်ႇ ထမ်ႈဢီႈသင်ၽွင်ႈၼႆႉၼေႃႈ ၶဝ်ႈၵႂႃႇဢွၵ်ႇမႃး တၢင်းၼႂ်းၵေႃႈ တေႃႈလႆႈပေႃးၵူၼ်းၵႂႃႇၵႅပ်ႈၵႅပ်ႈၵူၺ်းၶႃႈ ပီႈၼွင်ႉ။ ၵေႃႈၵႅပ်ႈတႄႉၵႅပ်ႈဝႃႈၶႃႈၼေႃႈ။ လႆႈၵိူင်းၵိူင်းတူဝ်ႁႂ်ႈၵေႃႈ ၵႂႃႇတႄႉၶႃႈ ၼႆၶႃႈ။ ၶဝ်ႈတိင်ႇဢွၵ်ႇတိင်ႇ ၶဝ်ႈတိင်ႇဢွၵ်ႇတိင်ႇ လႅၼ်ႈၵႂႃႇၼႆၶႃႈ။ မၢင်တီႈၵေႃႈ မုင်ႈႁၼ်ဝဵင်းမိူင်းၼၢႆးၼႆၶႃႈၼေႃႈ။ ၼႆႉႁမ်ႉ ထမ်ႈမၢၵ်ႇသၢင်းၽေႃးၶဝ် ႁဝ်းၶႃႈၶဝ်ႈၵႂႃႇတူၺ်းထႅင်ႈၶႃႈၼေႃႈ။ တၢင်းၼႂ်းတႄႉ ပဵၼ်ႁိုဝ်တႄႉ ဢမ်ႇႁူႉၶႃႈ။ ၶဝ်ႈၵႂႃႇတူၺ်းၵူႈတီႈၶႃႈ ပီႈၼွင်ႉ။ ၵေႃႈဝႃႈ ၵူၼ်းလႄႇၵေႃႈ ဢမ်ႇပေႃးၼမ်လႄႈ မၢင်တီႈၵေႃႈ ႁူၵ်းႁူၵ်းဝႆႉၶႃႈၼေႃႈ။ မၼ်းမႅၼ်ႈၶၢဝ်းပိူၼ်ႈလႄႇၵႃႈၶၢဝ်းၼႆႉၼေႃႈ။ ပေႃးၶၢဝ်းပိူၼ်ႈလႄႇတႄႉ တႄႉလိူမ်ႈလိူမ်ႈၼႆၶႃႈ။ ပေႃးယူႇတူၺ်းတၢင်းၼႂ်း ႁႂ်ႈငုပ်ႉမွၵ်ႈ မုင်ႈတူၺ်းၶိုၼ်ႈတၢင်းၼိူဝ်ၵေႃႈ ပွင်ႇၽႃႉပွင်ႇပဵဝ်ဝႆႉၸိူင်ႉၼႆၶႃႈ ပီႈၼွင်ႉၼေႃႈ ထမ်ႈ။ ၵူၺ်းၵႃႈ တၢင်းၼႂ်းလပ်းသိင်ႇၼႃႇၶႃႈ ပီႈၼွင်ႉ။ ႁဝ်းၶႃႈဢမ်ႇပႃးၽႆး ၵေႃႈဢမ်ႇပေႃးႁတ်းၶဝ်ႈၵႂႃႇလိုၵ်ႉၶႃႈၼေႃႈ။ ၶဝ်ႈၵႂႃႇတူၺ်း ဢိတ်းဢိတ်းဢွတ်းဢွတ်း ႁႂ်ႈၵေႃႈၶိုၼ်းဢွၵ်ႇ ၶဝ်ႈၵႂႃႇတူၺ်း ဢိတ်းဢိတ်းဢွတ်းဢွတ်း ႁႂ်ႈၶိုၼ်းဢွၵ်ႇ ဢၼ်ၼႆႉၶႃႈ ပီႈၼွင်ႉ။ ၼႆႉၶႃႈ ပႃးလုၵ်ႈဢွၼ်ႇ တင်းလုၵ်ႈဢွၼ်ႇၼႆႉ လႄႇတူၺ်းၵၼ် လုၵ်ႈဢွၼ်ႇလႄႇၵႃႈ ထမ်ႈလႄႈ ပေႃးပႃးၽႆးတႄႉ တေလႄႇၼမ်ၼႃႇၶႃႈ ပီႈၼွင်ႉၼေႃႈ။ လႄႈ ပေႃးပႃးၽႆးထွင်ႇၶဝ်ႈၵႂႃႇတႄႉ ပေႃးဢမ်ႇပႃးၽႆးတႄႉ ဢမ်ႇၸၢင်ႈၵႂႃႇ ဢမ်ႇၸၢင်ႈၵႂႃႇၶႃႈၼေႃႈ။ မၼ်းမီးသဵင်ဝိင်ႇ သဵင်ယၢင်ႇ ယူႇၼႂ်းမေႃႈ သဵင်ၶႃႈၼၼ်ႉၵေႃႈ ထမ်ႈလႄႈ မီးၼမ်ၼႃႇၶႃႈ ပီႈၼွင်ႉ။ ၼႆၶႃႈ ၶဝ်ႈၵႂႃႇတူၺ်း တီႈယဝ်ႉတီႈ တီႈယဝ်ႉတီႈၶႃႈ ပဵၼ်ထမ်ႈလၢႆလၢႆၶႃႈ ပီႈၼွင်ႉၼေႃႈ။ မၼ်းမီးယူႇၼႆၶႃႈ ပီႈၼွင်ႉ။ ဢၼ်ၼႆႉၵေႃႈ မိူၼ်ၶဝ်ဝႃႈ မၼ်းတၢင်းၼႂ်းမၼ်း တေဝႃႈ ထမ်ႈၼၢင်း 12 တီႈယူႇၼၢင်း 12 ၶႃႈၼေႃႈ။ တူၺ်းႁွႆးၵေႃႈ မၼ်းပဵၼ်ႁွႆးႁဵတ်းဝႆႉ ပဵၼ်လၢႆပၢၵ်ႇပီၶႃႈ ပီႈၼွင်ႉ။ ဢမ်ႇၸႂ်ႈဝႃႈ ႁွႆးတိုၵ်ႉႁဵတ်းမိူဝ်ႈလဵဝ်ၶႃႈၼေႃႈ။ ၼႆၶႃႈ တၢင်းၶဝ်ႈၵေႃႈ တူၺ်းၵၼ်ၼႆၶႃႈၼေႃႈ ႁဵတ်းဝႆႉၶႅမ်ႉၼႃႇၶႃႈ ပဵၼ်ႁွႆးမိုဝ်းၵူၼ်းၵူႈပွၵ်ႈၶႃႈ ပီႈၼွင်ႉ။ တူၺ်း မၼ်းဢမ်ႇၸႂ်ႈဝႃႈ ႁွႆးလၵ်ႉသမ်ႉမႃးမိူဝ်ႈလဵဝ် တၢင်ႇႁႃႁဵတ်းၶႃႈ ပီႈၼွင်ႉၼႃႇ။ ဢူဝ်ႈ ႁွႆးမၼ်းႁဵတ်း မၢင်ဢၼ်ၵေႃႈ ႁဵတ်းဝႆႉႁိုင်ၼႃႇ တင်းလိၼ် တင်းဢၼ်ၼၼ်ႉ တင်းလွႆ ပေႃးၵိုၵ်းၵၼ်ၵႂႃႇ ၸပ်းၵၼ်ၵႂႃႇၶႃႈၼေႃႈ။ ၵေႃႈဝႃႈ မၼ်းတေပူၼ်ႉမႃးလၢႆပၢၵ်ႇပီတႄႉ ဢမ်ႇႁူႉၶႃႈၼေႃႈ။ ၸိူင်ႉၼႆ တၢင်းၼႂ်းၼႆႉၵေႃႈ ႁဵတ်းဝႆႉ တေႁွႆးၶဝ်ယူႇ မိူဝ်ႈဝၼ်းၼၼ်ႉၶႃႈယူႇၼေႃႈ။ ၼႆၶႃႈ ပေႃးတူၺ်းတၢင်းၼိူဝ်ၼႆႉ တၢင်းလွႆ တၢင်းထမ်ႈၼႆႉ ဢၼ်ၶဝ်ဢဝ်ၵေႃႇဢုတ်ႇၵေႃႇႁိၼ်ဝႆႉၼႆႉ မၼ်းပေႃးၶႂ်ႈမိူၼ်ပိူင်လဵဝ် ပိုၼ်ႉလဵဝ်ၵၼ်ၵႂႃႇၶႃႈ ပီႈၼွင်ႉၼေႃႈ။ ဢၼ်ၼႆႉၶႃႈ တေပဵၼ်ထမ်ႈၼၢင်း 12 ၼႆၶႃႈ ၶဝ်ႁဵတ်းဝႆႉတၢင်းၼႂ်းၼႆႉၶႃႈ ပီႈၼွင်ႉ။ ၵူၺ်းၵႃႈ ဢမ်ႇလႆႈၶဝ်ႈၵႂႃႇတူၺ်းၸမ်ၸမ်ၶႃႈၼေႃႈ။ မၼ်းတေမီး မဵဝ်း 12 ဢၼ် သွင် 12 ၶႃႈ 12 ၶႃႈ ပီႈၼွင်ႉ။ ၵုပ်ႉၵေႃႈ 12 ၶႅပ်းတိၼ်ၵေႃႈ 12 ၶဝ်လႆႈသိုဝ်ႉဝႆႉပၼ်ၸိူင်ႉၼၼ်ၶႃႈၼေႃႈ။ ၼႆႉၶႃႈ ပဵၼ်ထမ်ႈၵွင်ထမ်ႈမွင်းၼႆၶႃႈ ပီႈၼွင်ႉၼေႃႈ။ ပေႃးၵႂႃႇတွႆႇၼႆ ၶဝ်ဝႃႈ သဵင်မၼ်းတေဢွၵ်ႇ သဵင်ၵွင်သဵင်မွင်းတႄႉလႄႈၼႆ ႁဝ်းၶႃႈၵေႃႈ မႃးတွႆႇတူၺ်းၶႃႈၼေႃႈ ၼႆၶႃႈ။ ၵေႃႈသဵင်မၼ်းဢွၵ်ႇမိူၼ်ၵၼ်တႄႉၶႃႈ။ ဢေႃႈ မၢင်ဢၼ်ၵေႃႈသဵင်တုင်းတုင်း မၢင်ဢၼ်ၵေႃႈသဵင်တုင်းတုင်း ႁႂ်ႈၼႆၶႃႈ။ ၼႂ်းၼႆႉမၼ်းမီးမၢၵ်ႇႁိၼ်ယွၼ်ႇၸိူင်ႉၼႆၶႃႈၼေႃႈ။ ၶဝ်ၵေႃႈမီးမႆႉတွႆႇႁႂ်ႈၶဝ်ဢဝ် ၵူၼ်းၵေႃႈတေဢွၼ်ၵၼ်မႃးတွႆႇတူၺ်းၶႃႈ ပီႈၼွင်ႉၼေႃႈ ၼႆၶႃႈ။ ႁဝ်းၵေႃႈၵႂႃႇၸၢမ်းတွႆႇတူၺ်းမိူၼ်ၵၼ်ၶႃႈၼေႃႈ။ သဵင်မၼ်းၵေႃႈပိူင်ႈၵၼ်ဝႆႉတႄႉၶႃႈ။ မၢင်ဢၼ်ၵေႃႈပဵၼ်ဢွၵ်ႇသဵင်မဵဝ်း မၢင်ဢၼ်ၵေႃႈဢွၵ်ႇသဵင်မဵဝ်းၼႆၶႃႈ။ ဢၼ်ၼႆႉၵေႃႈ လိုၵ်ႉၼႃႇၵႂၢင်ႈၼႃႇၶႃႈ ပီႈၼွင်ႉ။ ပေႃးပႃးၽႆးတႄႉ ၶဝ်ႈၵႂႃႇလႄႇတူၺ်းတၢင်းၼႂ်းၵေႃႈလႆႈယူႇၶႃႈၼေႃႈ။ ယွၼ်ႉႁဝ်းဢမ်ႇပႃးၽႆးၶႃႈ ဢမ်ႇၸၢင်ႈၵႂႃႇၶႃႈ မၢင်တီႈၵေႃႈၼေႃႈ။ လႄႇတူၺ်းၸွမ်းတၢင်းၼွၵ်ႈ တီႈဢၼ်သၢႆလႅင်းႁွတ်ႈၵူၺ်းၶႃႈ။ ၵေႃႈ ပေႃးၽႂ်ၶႂ်ႈမႃးလႄႇမႃးလဵၼ်ႈတူၺ်းၵေႃႈ မႃးလႄႇမႃးလဵၼ်ႈတူၺ်းၶႃႈ ပီႈၼွင်ႉၼေႃႈ။ မၼ်းယင်းမီးယူႇတီႈမိူင်းၼၢႆးၶႃႈ ပီႈၼွင်ႉ။ မီးမိူင်းၼၢႆးၼႆႉၵေႃႈ ပဵၼ်မိူင်းဢၼ်မီးၵိုၵ်းပိုၼ်းမိူင်းၼိုင်ႈၶႃႈၼေႃႈ။ မီးၵွင်းမူးၵဝ်ႇ ၵွင်းမူးၵႄႇ ၵွင်းမူးၵူႈပွၵ်ႈ ႁႅမ်ၵႃႈမီးပႃးထမ်ႈၼၢင်း 12 ၼႆၶႃႈ ပီႈၼွင်ႉ။ သင်ဝႃႈပီႈၼွင်ႉၶႃႈ ၵေႃႉလႂ်ၽႂ်ႁူႉၸၵ်းပိုၼ်း မီးႁူႉၸၵ်းလွင်ႈပိုၼ်းမိူင်းၼၢႆး မီးၸိူင်ႉႁိုဝ်ၼႆၵေႃႈ ၶွမ်းမႅၼ်ႉမွၵ်ႇလၢတ်ႈမႃးၵၼ်တီႈတႂ်ႈၼၼ်ႉလႄႈၶႃႈ လႆႈၶႃႈ ပီႈၼွင်ႉၼေႃႈ။ ဢေႃႈၶႃႈ ပုၼ်ႈတႃႇၶလိပ်ႉၼႆႉၵေႃႈ တေမီးမွၵ်ႈၼႆႉၶႃႈ ပီႈၼွင်ႉ။ ၸင်ႇပႆႁူပ်ႉၺႃးၵၼ်ထႅင်ႈ ၶလိပ်ႉမႂ်ႇၶလိပ်ႉၼႃႈၶႃႈ။ မႂ်ႇသုင်ၵူႈၵေႃႉၶႃႈ။